မႂ်ႇသုင်ၶႃႈ မႃးလၢႆးငၢၼ်းတူဝ် မႃးၵိၼ် ယၢင်ႇၶႃႈ သႃႇသူမ်ႈၶႃႈ။ မႃးၼႆႉၶႃႈ ႁဵတ်းသႃႇသူမ်ႈ ႁဵတ်းၵိၼ်ၵေႃႉလဵဝ်ၶႃႈ ဢမ်ႇမီးၽႂ်ၵိၼ်ၶႃႈ။ တေႃႈလႆႈၵိၼ်ၶဝ်ႈၼႆႉ 1 မူင်း 13 ၼႃးထီးၶႃႈ ႁဵတ်းၵိၼ်ၵေႃႉလဵဝ်ၶႃႈ။ ဢၼ်ၼႆႉၵေႃႈ မူ။ မႃးၶႃႈ ပီႈၼွင်ႉ ၵိၼ်ၶဝ်ႈၸွမ်းၵၼ်။ မႃးၵိၼ်ၶဝ်ႈ ၵိၼ်ၶဝ်ႈမႃး ၶဝ်ႈၸဵၼ်ႈ။ ၶႅမ်ႉၼႆၼႆႉ။ ၵိၼ်ၵပ်းၶဝ်ႈ။ ၸမ်ႉၼႃႇ ပီႈၼွင်ႉ။ လုင်း။ လႄႈ ၵိၼ်တႃႇသႃႇသူမ်ႈၼႆႉ သူမ်ႈၸႂ်သူမ်ႈမႃး။ ၶႅမ်ႉၼႃႇႁႃႉ။ ၼႃႇ သူမ်ႈပဵၼ်ၸဝ်ႈ။ ၶၼူမ်ၸဵၼ်ႇ မူ ယင်းဢဝ်ၽၵ်းၵၢတ်ႇသလၢတ်ႉႁေႃႇၸိုင်။ ၼႆႉၸိုင် ၽၵ်းၵဝ်းလီၼေႃႈ။ ၶႃႈၼေႃႈ။ သုတ်းယွတ်ႈယဝ်ႉဢႃႈ။ ပီႈၸႂ်လႆႈၵိၼ်ၵေႃႉလဵဝ် ဢမ်ႇမီးၵေႃႉၵိၼ်ၸွမ်း။ ႁဵတ်းၵိၼ်ၶမ်ႈဝၼ်းလိူၼ်မူၼ်း ႁွမ်ၸႂ် ဝၼ်းလွႆးၵႃႈထူင်း မၼ်းပေႃးလႆႈၵိၼ်လီလီ။ ၵိၼ်ၵေႃႉလဵဝ်မူတ်းၸပ်းၼေႃႈ။ မၼ်းသူမ်ႈဢႃႈ။ ပေႃးပီႈၼွင်ႉဢႃႈ ၵိၼ်ၸိုင်ၵေႃႉလဵဝ် ယႃႇၵိၼ်ၶဝ်ႈဢႃႈ ၶဝ်ႈလႄႈၵိၼ်ၵမ်းလဵဝ်။